ၵေႃႈ ၶႃႈတေမႃးၼႄ ငဝ်းၶၢမ်ႇပိုၼ်ႉ လၢႆးၸႂ်ႉ OBS ၼႆၶႃႈၼေႃႈ။ ဢၼ်ၵူႈၵေႃႉလႆႈႁၼ်ၼႃႈယူႇ လႆႈႁၼ်ၼႃႈမၼ်းယူႇတေႃႈလဵဝ်ၼႆၶႃႈၼႃႈ။ ၼႆႉပဵၼ် ဢႅပ်ႉပရူဝ်ႇၵရႅမ်ႇ OBS ၶႃႈ။ ဢႅပ်ႉပရူဝ်ႇၵရႅမ်ႇ OBS ၶႃႈၼႃႈ။ သင်ဝႃႈ တွၼ်ႈတႃႇႁဝ်းၶႃႈတေ ထၢႆႇထွတ်ႈသူတ်းၵႂႃႇတီႈၼႃႈ ၾဵတ်ႉပုၵ်ႉ ဝႃႈၸိူင်ႉၼၼ်ၶႃႈၼႃႈ။ ပရူဝ်ႇၵရႅမ်ႇၼႆႉ တေပဵၼ်တူဝ်ၵၢင်မၼ်း ၼႂ်းၵၢၼ်တတ်းတေႃႇ ႁႂ်ႈသႂ်ႇပႃးႁၢင်ႈႁဝ်း ၸဵမ်ၵၢၼ်တႅင်ႇသဵင်မၼ်း လႄႈ တႅမ်ႈလိၵ်ႈၵိုၵ်း ၸိူင်ႉၼၼ်ၶႃႈၼႃႈ။ ငဝ်းၶၢမ်ႇပိုၼ်ႉမၼ်း ဢွၼ်တၢင်းသုတ်းၶႃႈၼေႃႈ။ ႁဝ်းၶႃႈတေမႃးၼႄၶႃႈၼေႃႈ။ ဢၼ်ၼႆႉ တူဝ်သွင်ၼႆႉ ၶႃႈတေပဵၼ်ၼႄလၢႆးသွၼ်မၼ်းၶႃႈၼေႃႈ။ ဢၼ်ၼႆႉ ႁဝ်းၶႃႈမႃးတီႈတူဝ်မူၵ်ႇ ဢၼ်ၼႆႉၶႃႈၼေႃႈ။ မၼ်းတေၶိုၼ်ႈမႃးတႃႇတူဝ်ၼိုင်ႈၶႃႈၼေႃႈ။ ဢၼ်ထႅင်ႈလႄႈၼႆႉ လႆႈပဵၼ်ၶႃႈၸႂ်ႉဝႆႉၼႆၶႃႈၼႃႈ။ ၶႃႈထၢႆႇထွတ်ႈၸႂ်ႉဝႆႉတူဝ်လဵဝ်ၼႆႉ။ ဢၼ်ထႅင်ႈၼႆႉ ထႅင်ႈထႅဝ်ၼႆႉတႄႉ ၶႃႈတေၶိုၼ်းမႃးႁဵတ်းၼႄၶႃႈၼေႃႈ။ ၽၢႆႇၶႂႃတႂ်ႈၼႆႉ ၵူတ်းတီႈတူဝ်မူၵ်ႇၼႆႉၶႃႈၼေႃႈ။ ႁဝ်းၶႃႈတေ ပေႃးဝႃႈႁဝ်းၶႃႈတေထၢႆႇၼႃႈၸေႃးၶွမ်းႁဝ်းၶႃႈၼႃႈ။ ႁဝ်းၶႃႈမႃးတီႈၵၢၼ်တင်ႈၶႃႈ တိတ်ႉသပလေး ၼႆၶႃႈၼေႃႈ။ တူဝ်ၼႆႉၶႃႈ။ ယဝ်ႉ ၸိုဝ်ႈႁဝ်းၶႃႈ ၶႂ်ႈတင်ႈၸိူင်ႉၵေႃႈလႆႈၶႃႈၼႃႈ။ ၸိုဝ်ႈတႄႉ ၶႃႈတေသႂ်ႇၸိုဝ်ႈၼႆႉၶိုၼ်းၵၼ်ၼႃႈၶႃႈၼႃႈ။ ၸိုဝ်ႈၼႆႉမၼ်းမီး ဢူဝ်ႇၶေႇ ၼႆၶႃႈၼႃႈ။ ထၢႆႇၼႃႈၸေႃးမၼ်း ဢူဝ်ႇၶေႇ ၼႆၶႃႈ။ တူဝ်ၼႆႉပဵၼ်တူဝ်ထၢႆႇၼႃႈၸေႃးမၼ်းၶႃႈၼႃႈ။ ပေႃးယဝ်ႉ ၶႃႈတေမႃးထႅမ် ဢၼ်ၼၼ်ႉတႄႉ တၢင်ႇၵႆဝႃႈ ဝႃႈတၢင်ႇၶႃႈ ၶႃႈတေမႃးလၢတ်ႈၼႄၶႃႈၶႃႈ။ တီႈၼႆႈ ပေႃးၶႃႈတေမႃးသႂ်ႇတူဝ်လိၵ်ႈၼႆၵေႃႈ ႁဝ်းၶႃႈၶဝ်ႈမႃးတီႈၼႆႈၶႃႈၼႃႈ ထဵၵ်ႉ တူဝ်လိၵ်ႈၶႃႈ။ ႁဝ်းၶႃႈၶႂ်ႈတႅမ်ႈႁႃသႂ်ႇၼႆ ၸိုဝ်ႈၵေႃႈ ႁဝ်းၶႃႈတႅမ်ႈထဵၵ်ႉၼႆၵေႃႈ ၼၼ်ႉၵေႃႈ ၸိုဝ်ႈႁႂ်ႈမႃးတီႈၵၼ်ၼႃႈၶႃႈ ၶႂ်ႈသႂ်ႇႁၢင်ႈၵေႃႈလႆႈၶႃႈ။ ဢေႃႈၶႃႈ ၵမ်းၼႆႉမၼ်းမႃး မၼ်းတေၶိုၼ်ႈမႃးလွၵ်းၼႆႉ ႁဝ်းၶႂ်ႈတႅမ်ႈႁၢင်ႈသႂ်ႇၼႆၶႃႈၼႃႈ။ ၶႃႈတေတႅမ်ႈ ၼႆႉ တႅမ်ႈၸိုဝ်ႈဢၼ်ၶႃႈ ၶႃႈၼႃႈ။ ဢူဝ်ႇၶေႇ TITAI GA ME ၵဵမ်း MER ၵဵမ်းမိူဝ်ႇၶႃႈၼႃႈ။ တၢင်းတႂ်ႈၼႆႉၵေႃႈ ႁဝ်းၶႃႈ ၶႂ်ႈၵၢပ်ႈပႆၵၢပ်ႈမႃးၵေႃႈလႆႈၶႃႈၼႃႈ။ ၾွၼ်ႉ ႁဝ်းၶႃႈၶႂ်ႈလိူၵ်ႈၾွၼ်ႉတၢင်းလႂ်ၵေႃႈ လိူၵ်ႈဢဝ်ၶႃႈၼႃႈ။ ၼႂ်းတႄႉ မၼ်းတေမီးၾွၼ်ႉႁႂ်ႈလိူၵ်ႈၶႃႈၼႃႈ။ ၶႃႈဢမ်ႇလိူၵ်ႈဢဝ်ၾွၼ်ႉၶႃႈ ၸႂ်ႉၾွၼ်ႉတူဝ်ၼႆႉၵူၺ်းၶႃႈ။ ၶႃႈမႃးလိူၼ်ႈလူင်းမႃးတႂ်ႈၼႆႉ မၼ်းတေမီးသီမၼ်းၶႃႈၼႃႈ။ ဢၼ်ၼႆႉ ၶႂ်ႈတႅမ်ႈဢဝ်ၸိုဝ်ႈဢဝ်ၵေႃႈလႆႈ ၼၼ်ႉၵေႃႈ ႁဝ်းၶႃႈလိူၵ်ႈသီၶႃႈ။ ၶႃႈသႂ်ႇသီလိူင်ၶႃႈၼႃႈ။ ဢူဝ်ႇၶေႇ ပေႃးယဝ်ႉၵေႃႈ ဢူဝ်ႇၶေႇ မၼ်းၵေႃႈမီးတၢင်းလႂ်ၼႃႈ မၼ်းတူဝ်လဵၵ်ႉႁႅင်းၼႃႇၶႃႈၼႃႈ။ ၶႃႈတေယိုတ်ႈၶိုၼ်ႈမႃးၼႃႈ ၶႃႈတေမႃးဝႆႉၵႃႈတႂ်ႈၼႃႈ။ ဢူဝ်ႇၶေႇ ၼႆႉ ၶႃႈသႂ်ႇၸိုဝ်ႈဢဝ်ၶႃႈၼႃႈ။ သႂ်ႇၸိုဝ်ႈၼႆႉပဵၼ်ထႅဝ်ၼၼ်ႉတူဝ်ၼႆႉၶႃႈၼႃႈ။ ၼႆႉပဵၼ်ၸေႃးမၼ်း ၼႆႉႁၢမ်ႈပဵၼ်တူဝ်လိၵ်ႈၶႃႈၼႃႈ။ သင်ၶႃႈၶႂ်ႈသႂ်ႇၶႅပ်းႁၢင်ႈၼႆၵေႃႈလႆႈၶႃႈၼႃႈ။ ၵူတ်းၵႃႈၼႆႉ ယဝ်ႉၵေႃႈ ၶႅပ်းႁၢင်ႈ ႁဝ်းၵေႃႈ ၶႃႈၵေႃႈ ၶွၼ်ႇလိူၵ်ႈမႃးၼႂ်းၶွမ်းႁဝ်းၶႃႈၼႃႈ။ ႁဝ်းၶႂ်ႈသႂ်ႇၶႅပ်းႁၢင်ႈဢီႈသင်ၼႆၵေႃႈ ဢူဝ်ႇၶေႇ ၼႆႉ မၼ်းတေမီး ႁဝ်းၶႃႈၶႂ်ႈသႂ်ႇၶႅပ်းႁၢင်ႈႁၢင်ႈၼႆၶႃႈ။ ၶႂ်ႈသႂ်ႇၶႅပ်းႁၢင်ႈတူဝ်ၸဝ်ႈၵဝ်ႇၼႆၵေႃႈလႆႈၶႃႈၼႃႈ။ ဢူဝ်ႇၶေႇ ၼႆႉ ဢဝ်မႃးတိတ်းဝႆႉၶၢင်ႈၶၢင်ႈၼႃႈ။ ဝႃႈၶႂ်ႈသႂ်ႇပဵၼ်ဝီႇတီႇဢူဝ်ႇ ဢၼ်ႁဝ်းၶႃႈဢဝ်မႃးၸၢၵ်ႇၵွင်ႈမိုဝ်းထိုဝ်ၶႃႈၼႃႈ။ ၵွင်ႈၾူၼ်းႁဝ်း မိူၼ်ၸိူင်ႉၼင်ႇ တူဝ်ၼႆႉၶႃႈၼႃႈ ၾူၼ်းတူဝ်ၼႆႉ ဢၼ်ၶႃႈၸႂ်ႉထၢႆႇထွတ်ႈသူတ်းၸိူဝ်းၼၼ်ႉ တေပဵၼ်ၵွင်ႈတူဝ်ၼႆႉၶႃႈၼႃႈ ဢၼ်ၶႃႈၵႆႉၸႂ်ႉ။ တေႃႈလဵဝ် ၶႃႈၸႂ်ႉၾူၼ်း ဝီႇဝူဝ်ႇ ၶွင်ၶႃႈ ဢၼ်ၶႃႈလဵၼ်ႈၵဵမ်းႁႂ်ႈထၢႆႇ ၵေႃႈဝႃႈ ၵွင်ႈလင်မၼ်းၶျၢတ်ႈလီၶႃႈၼႃႈ။ ၵွင်ႈလင်မၼ်းၶျၢတ်ႈလီ တႄႉၵွင်ႈၼႆႉတႄႉ ၾူၼ်းၼႆႉတႄႉ ၸႂ်ႉတၢင်ႇၸိူဝ်းဢမ်ႇလႆႈၶႃႈၼႃႈ။ တႄႉဝႃႈ ၵွင်ႈၸႂ်ႉလႆႈယူႇ ၸႂ်ႉၵွင်ႈမၼ်းၼႆၵေႃႈ ႁဝ်းၶႃႈထၢႆႇၼႃႈၸေႃး လႄႈၵေႃႈ မၼ်းတေမီးပရူဝ်ႇၵရႅမ်ႇတူဝ်ၵၢင်မၼ်းၶႃႈ။ ၼႆႉၶႃႈ ဢဝ်တွၼ်ႈၵႂႃႇၶႅၼ်းလၢတ်ႈၼႄဝႆႉလင်ထႅင်ႈၶၵ်ႉတွၼ်ႈၼိုင်ႈၶႃႈၼေႃႈ။ ဢေႃႈၶႃႈ။ ၵမ်းၼႆႉ ႁဝ်းၶႃႈၶိုၼ်း ၽၢႆႇၼႂ်းတႄႉ မၼ်းတေမီးလၢႆမဵဝ်းၶႃႈ။ ပရွၵ်ႉသိူဝ်ႇ ဢၼ်ၼၼ်ႉ ဢၼ်ႁဝ်းၶႃႈတေတေႃႇၵွင်ႈၽၢၼ်ႇမႃးၵႆတႄႉ တေၸႂ်ႉပရွၵ်ႉသိူဝ်ႇၶႃႈၼႃႇ။ ပရွၵ်ႉသိူဝ်ႇ ၵၢၼ်ႁဝ်းတေတၢပ်ႈမႅၵ်ႉဝႃႈသင်ဝႃႈၸိူင်ႉၼႆ ႁဝ်းၶႃႈတေ ဢေႃႈ ၵူတ်းၽိတ်း ၸိူင်ႉၼႆၶႃႈ။ ႁဝ်းတေသႂ်ႇမႅၵ်ႉၵႃႈၼႆႉၼႃႇၶႃႈ။ ဢိၼ်ႇပုတ်ႉ ၼႆႉၵေႃႈ ဢူဝ်ႇၶေႇ သႂ်ႇၼႆႉၵေႃႈ ၼၼ်ႉၵေႃႈ ႁဝ်းၶႃႈၶိုၼ်းမႃးလိူၵ်ႈ ဢၼ်ႁဝ်းၶႃႈသဵပ်ႇဝႆႉၼႆႉၶႃႈ။ မႅၵ်ႉဢၼ်ၶႃႈသဵပ်ႇဝႆႉတူဝ်ၼႆႉ ပေႃးၶႃႈသႂ်ႇၼႆႉ ၼႆႉ မႅၵ်ႉဢၼ်ၶႃႈသႂ်ႇတူဝ်ၼႆႉၶႃႈၼႃႇ။ ဢူဝ်ႇၶေႇ မႅၵ်ႉဢၼ်ၶႃႈသႂ်ႇတူဝ်ၼႆႉ တွၼ်ႈတႃႇ ၶႃႈတေၵႂႃႇဢဝ် IP ၵမ်းၶႃႈၼႃႇ။ ၶႃႈတေၶိုၼ်းၼႄထႅင်ႈဢၼ်ၶႃႈၼေႃႈ။ ၼင်ႇႁိုဝ် ၵွင်ႈဢၼ်ၶႃႈထၢႆႇမႃးၵႆႈဢၼ်ၼႆႉၶႃႈၼႃႇ ဢၼ်ႁၼ်ၼႃႈၶႃႈ တွၼ်ႈလဵဝ်ၼႆႉ ၶႃႈတေမႃးသႂ်ႇတီႈၾၢႆႇၽၢႆႇတႂ်ႈဢၼ်မႂ်ႇ ဢၼ်ပႆႇမီးၼႆႉၶႃႈၼေႃႈ။ ၶႃႈတေၶဝ်ႈၼႂ်း ပရွၵ်ႉသိူဝ်ႇ ၶႃႈၼႃႇ။ ဢၼ်ၼႆႉၶႃႈ လုၵ်ႉတီႈၾူၼ်းၼၼ်ႉႁေ ၶႃႈလႆႈ IP မၼ်းမႃးၶႃႈ။ လႆႈတီႈ IP ၼႆႉပဵၼ် IP ပရွၵ်ႉသိူဝ်ႇ ၶႃႈၼႃႇ။ လႆႈ သၵႅၼ်ႇၾူၼ်း လုၵ်ႉတီႈ သၵႅၼ်ႇၾူၼ်း ၼႆႉၶႃႈၼႃႇ။ ဢၼ်တီႈၾူၼ်းလဵၵ်ႉလဵၵ်ႉမႃးၵႆႈၼႆႉၶႃႈၼႃႇ။ ၾူၼ်းလဵၵ်ႉလဵၵ်ႉၼႆႉ မိူၼ်ၸိူင်ႉၾူၼ်း ႁဝ်းပွႆႇသၼ်ၺႃးတီႈၾူၼ်းလဵၵ်ႉလဵၵ်ႉၼႆႉၶႃႈ ၵႂႃႇၶႃႈၼႃႇ မၼ်းတေမီး IP မၼ်း။ တၢင်းၼႅတ်ႉႁဝ်းၶႃႈၵေႃႈ ၵွပ်ႉဢဝ် IP မၼ်းၼၼ်ႉ ပိုတ်ႇၼႂ်းၼႅတ်ႉ ယဝ်ႉၵေႃႈ ႁဝ်းၶႃႈ တေဢဝ် IP မၼ်းၼႆႉၶႃႈၼေႃႈ။ ၵွပ်ႉပီႇဢဝ် IP မၼ်းၼႆႉႁေ ၵႃႈၼႆႉၼႃႇၶႃႈၼႃႇ။ ဢူဝ်ႇၶေႇ ၶႃႈတေမႃးသႂ်ႇၼႂ်းၼႃႈ OBS ၼႆႉၶႃႈၼေႃႈ။ ၵူတ်းတီႈပုၵ်ႇၼႆႉ ပုၵ်ႇၼႆႉ ယဝ်ႉၵေႃႈ မႃးတီႈ ပရွၵ်ႉသိူဝ်ႇ ၶႃႈၼႃႇ။ မႃးပရွၵ်ႉသိူဝ်ႇၶႃႈၼႃႇ။ ပရွၵ်ႉသိူဝ်ႇၵေႃႈ သႂ်ႇၸိုဝ်ႈပရွၵ်ႉသိူဝ်ႇၶိုၼ်းၵေႃႈ ဢူဝ်ႇၶေႇ ၵမ်းၼႆႉၵေႃႈ ၶႃႈတေဢဝ်လိင်ႉမႃးၵႆႈမႃးဝၢင်းၶႃႈၼႃႇ။ ၶွၼ်ႇထရူဝ်ႇ V ပေႃးၶႃႈမႃးဝၢင်းဢၼ်ၼႆႉၵေႃႈ ဢူဝ်ႇၶေႇ ဢူဝ်ႇၶေႇ ၼႆႉမၼ်းၶိုၼ်ႈမႃးၶႃႈၼႃႇ။ ၼႃႈဢၼ်ၼႆႉ တဵမ်ၸေႃးၶႃႈၼေႃႈ၊ တဵမ်ၸေႃးၾူၼ်းဢၼ်ထၢႆႇဝႆႉမိူဝ်ႈၵႆႈၶႃႈၼႃႇ၊ မိူဝ်ႈၵႆႈၶႃႈတတ်းဝႆႉၼၼ်ႉ တႄႇဝႃႈမၼ်းမိူၼ်ၵၼ်ၶႃႈၼႃႇ။ ၶႂ်ႈဝၢင်းၵႃႈလႂ်ၵေႃႈလႆႈၶႃႈၼႃႇ။ ဢၼ်ၼၼ်ႉ မိူဝ်ႈၵႆႈၶႃႈတတ်းဝႆႉၼႃႇ ႁၼ်ၶႃႈၼႃႇ ယဝ်ႉၶႃႈဢဝ်ယႂ်ႇဝႆႉၼႃႇ။ ဢၼ်ၼႆႉတႄႉ ဢမ်ႇလႆႈတတ်းၶႃႈၼႃႇ။ ၼႆႉ ၶႂ်ႈသုတ်းၵႂႃႇသုတ်းမႃးၵႃႈၵေႃႈလႆႈ။ ဢူဝ်ႇၶေႇ ၵမ်းၼႆႉ လၢႆးၼႆႉၵေႃႈလႆႈၼေႃႈ။ ယဝ်ႉၵေႃႈ တေမီးထႅင်ႈလၢႆမဵဝ်းၶႃႈၼႃႇ။ တႃႇသႂ်ႇၶႅပ်းႁၢင်ႈမၼ်း သင်ၸိူဝ်းၼႆႉၶႃႈၼႃႇ။ ၸိူဝ်းၼႆႉတႄႉ လူဝ်ႇလႆႈၸၢမ်းလဵၼ်ႈတူၺ်းၶႃႈၼေႃႈ။ ဢၼ်တွၼ်ႈၼႃႈၾင်ႇၼႆႉ မၼ်းတေမီးလၢႆမဵဝ်းၶႃႈၼႃႇ။ ၶႃႈၸႂ်ႉတႄႉ တေမီးမွၵ်ႈၼႆႉၶႃႈၼႃႇ။ ဢၼ်ၸိူဝ်းၼႆႉတႄႉ ဢမ်ႇလႆႈၸၢမ်းတူၺ်း ဢမ်ႇလႆႈၸၢမ်းတူၺ်းမူတ်းၶႃႈၼေႃႈ။ ဢဝ်ပုတ်ႉ ဢိၼ်ႇပုတ်ႉ ၵမ်းၼႆႉၵေႃႈ ႁဝ်းၶႃႈ မႃးတူၺ်းၾင်ႇၼႆႉဢိတ်းၼိုင်ႈၶႃႈၼေႃႈ။ ၾင်ႇၼႆႉ ၾင်ႇၶႂႃမိုဝ်းၼႆႉ ၾင်ႇၶႂႃမိုဝ်းၼႆႉ ဢၼ်ၼႆႉ တၢင်းၼိူဝ်ၼႆႉတႄႉ တေပဵၼ်ဢၼ်ႁဝ်းၶႃႈပွႆႇသၼ်ၺႃးၶႃႈၼႃႇ။ ယဝ်ႉၵေႃႈ ၶႃႈတေၶိုၼ်းၼႄထႅင်ႈဢိတ်းၼိုင်ႈၶႃႈၼႃႇ လၢႆးပွႆႇသၼ်ၺႃး မိူၼ်ၸိူင်ႉႁဝ်းၶႃႈၶဝ်ႈမႃးၼႂ်းၾဵတ်ႉပုၵ်ႉႁဝ်းၶႃႈၼႃႇ။ ၶႃႈတေႁူၼ်လင်ဢၼ်ၼႆႉၵမ်း ၶႃႈၶဝ်ႈဝႆႉမိူဝ်ႈၵႆႈၼႃႇ။ ဢူဝ်ႇၶေႇ ႁူၼ်လင်ၵမ်းၶႃႈၼေႃႈ။ ၵႃႈၼႆႉ ၼႂ်းၾဵတ်ႉၶွင်ၶႃႈၶႃႈၼႃႇ ၼႂ်းၾဵတ်ႉၶွင်ၶႃႈ ဢူၺ်း ၵႂၢင်ႈလႄႈ ၼႂ်း သိတ်ႉသတႅမ်ႇ ထႅင်ႈၵမ်းၶႃႈၼေႃႈ။ ၼႂ်း သိတ်ႉသတႅမ်ႇၼႆႉ ႁဝ်းၶႃႈတေလႆႈတင်ႈၶႃႈလၢႆမဵဝ်းၼႃႇၶႃႈ။ ဢၼ်ၼႆႉ ၼမ်ဢၼ်ၼႆႉ ဢင်းၵိတ်ႉၶႃႈ လိူၵ်ႈဝႆႉပဵၼ်ဢင်းၵိတ်ႉၶႃႈၼႃႇ။ ၸိူင်ႉၼႆ လၢႆးၵၢၼ်တင်ႈၶႃႈမၼ်းၼမ်ၼႃႇၶႃႈၼႃႇ။ ၶႃႈတေမႃးၼႄဢၼ်ၸႂ်ႉတိုဝ်းၼမ်ၶႃႈၼႃႇ။ ၶႃႈၸႂ်ႉ ဢဝ်ႉပုတ်ႉဢၼ်ၼႆႉၶႃႈၼႃႇ။ ဢဝ်ႉပုတ်ႉၼႆႉ မၼ်းတေပဵၼ်သၼ်ယႃး ဢၼ်ၼၼ်ႉပွႆႇဢွၵ်ႇၵႂႃႇၸိူင်ႉၼၼ်ၶႃႈၼႃႇ။ တဵတ်း မွၵ်ႈႁႅင်း မွၵ်ႈၵႃႈႁိုဝ် ၵႃႈႁိုဝ်ၼႃႇၶႃႈၼႃႇ။ သဵမ်ႇ ၶႃႈလိူၵ်ႈဝႆႉ သဵမ်ႇ သိတ်ႉသတႅမ်ႇၶႃႈၼႃႇ။ လိူၵ်ႈဝႆႉ သဵမ်ႇ ပၢၼ်ၵၢင်ၶႃႈ။ ဢၼ်ၼၼ်ႉ လိူၵ်ႈဝႆႉ FIV ၸိူင်ႉၼၼ်လႄႈ မႃးသႂ်ႇ ၸိူင်ႉၼၼ်ၵေႃႈ ဢၼ်ၼၼ်ႉၵေႃႈ လိူၵ်ႈဝႆႉဢၼ်တႂ်ႈၼႆႉ ႁၢတ်ႉဝႄး ဢၼ်ၼၼ်ႉႁႃႉ ႁႅင်းမၼ်းၼၼ်ႉၼႃႇ ၶိုၼ်ႈသႂ်ႇဝႆႉ ပၵတိၶိုၼ်း မွၵ်ႈၼႆႉ 2500 တီႈသဵင်မၼ်းၼႆႉၶႃႈၼေႃႈ၊ တီႈသဵင်မၼ်းၼႆႉ တေႃႈလဵဝ် ႁဝ်း 10 မႅၵ်ႉဝႆႉဢၼ်ၶႃႈၼႃႇ၊ 10 မႅၵ်ႉဝႆႉဢၼ်။ ဢေႃႇတီႇဢူဝ်ႇ ဢၼ်ၼႆႉ ၼႆႉ တေပဵၼ်တူဝ်ၼႆႉ ၼႆႉ မႅၵ်ႉမၼ်းၶႃႈၼႃႇ၊ ဢေႃႇတီႇဢူဝ်ႇ ၶႃႈသႂ်ႇမႅၵ်ႉဝႆႉ မႃးလိူၵ်ႈၵၼ်ၼႃႇ။ ၸိူဝ်းၼႆႉတေပဵၼ်မႅၵ်ႉၼႃႇ ၼၼ်ႉလႄႈ ယဝ်ႉၵေႃႈတေမီး တိၵ်ႉထွၵ်ႉ ရပူပ်ႇသဵင် ဢၼ်ၼႆႉ ၶႃႈသႂ်ႇမႅၵ်ႉမႃးသႂ်ႇၵၼ်လႄႈၶႃႈၼႃႇ။ လၢႆး ဢူဝ်ႇၶေႇ လၢႆး ယဝ်ႉ ဝီႇတီႇဢူဝ်ႇ ၼႆႉႁဝ်းၶႃႈ ၶႂၢမ်းၶျၢတ်ႈ ဢၼ်ႁဝ်းၶႃႈပွႆႇဢွၵ်ႇၵႂႃႇၼၼ်ႉ ၵႃႈႁိုဝ်ၼႆ ႁဝ်း မၼ်းယူႇတီႈၶွမ်းႁဝ်းၶႃႈၼႃႇ ႁႅင်းမွၵ်ႈၵႃႈႁိုဝ် ၶွမ်းႁဝ်းတေလႆႈတူၺ်းလၢႆၸိူဝ်ႉလၢႆလွင်ႈ ၶွမ်းႁဝ်းႁႅင်းမွၵ်ႈၵႃႈႁိုဝ် ၼႅတ်ႉႁဝ်းႁႅင်းမွၵ်ႈၵႃႈႁိုဝ် ၼၼ်ႉၶႃႈၼႃႇ။ ၼိုင်ႈ ပေႃးႁဝ်းၶႂ်ႈပွႆႇႁႂ်ႈမၼ်းၶျၢတ်ႈၶျၢတ်ႈႁႅင်းႁႅင်းၵေႃႈ ပေႃးၶွမ်းႁဝ်းပေႉၵေႃႈလႆႈၶႃႈၼႃႇ ပေႃးၶွမ်းႁဝ်းဢမ်ႇပေႉၵေႃႈ မၼ်းတေမူဝ်းၼၼ်ႉၶႃႈၼႃႇ ယဝ်ႉၵေႃႈမၼ်းတေၶမ် ၶႃႈလိူၵ်ႈဝႆႉမွၵ်ႈၼႆႉၶႃႈၼႃႇ ယူႇတီႈၶွမ်း ၶွမ်းၽႂ်ႁႅင်းမွၵ်ႈၵႃႈႁိုဝ် ဢၼ်ၼၼ်ႉၼေႃႈ ၶႂၢမ်းၶုၼ်ႇၽၢပ်ႈ ၶုၼ်ႇၽၢပ်ႈမၼ်း ဢၼ်ၼၼ်ႉတႄႉပဵၼ်ၶီႈဢၼ်ၼႆႉ ဢမ်ႇႁူႉၶႃႈ ဢမ်ႇပႆႇလႆႈၸႂ်ႉတိုဝ်းတူၺ်း။ ဢႅပ်ႉၽလၢႆး ဢူဝ်ႇၶေႇ ဢၼ်ၸႂ်ႉတိုဝ်း ဢၼ်ၶႃႈၸႂ်ႉတိုဝ်းၼမ်ၵေႃႈ တေမီးမွၵ်ႈၶႃႈၼႆႉၶႃႈ။ တၢင်ႇပွၵ်ႈ ပေႃးဝႃႈၶႃႈလဵပ်ႈႁဵၼ်း မီးဢၼ်မႂ်ႇမႂ်ႇ ဢၼ်လႂ် ၶႃႈတေၶိုၼ်းမႃးလၢတ်ႈၼႄထႅင်ႈၶႃႈ။ ဢၼ်ၼၼ်ႉ ဢၼ်ၶႃႈၸႂ်ႉတိုဝ်း ဢၼ်ႁဝ်းႁူႉၶႃႈ ႁူႉမွၵ်ႈၸိူဝ်းၼႆႉၵေႃႈ ၶႃႈၸႂ်ႉတိုဝ်းၵႂႃႇလႆႈၶႃႈၼၼ်ႉၼႃႇ။ ဢၼ်ၶႃႈသႂ်ႇလိင်ႉမိူဝ်ႈၵႆႈၶႃႈၼေႃႈ၊ ဢဝ်ဢၼ်ၶႃႈသႂ်ႇၶီးၵႂႃႇမိူဝ်ႈၵႆႈၼၼ်ႉၶႃႈၼႃႇ၊ ၶီးမၼ်းၵႂႃႇမိူဝ်ႈၵႆႈ ၼႂ်းသိတ်ႉသတႅမ်ႇၼႆႉၶႃႈၼႃႇ။ တေႃႈလဵဝ်ၶႃႈတေမႃးသိုပ်ႇပိူၼ်ႈ တေႃႈလဵဝ်ၼႆႉ ပဵၼ်ၶီးၵႃႈၼႂ်းၼႃႈၸေႃးၵႃႈၼႆႉၶႃႈၼႃႇ၊ ၼႂ်းၶူမ်း ၼႂ်းၾဵတ်ႉႁဝ်းၶႃႈၼႃႇ။ ၶႃႈတေပွႆႇသၼ်ယႃး လုၵ်ႉၵႃႈၼႆႉ ပွႆႇသၼ်ယႃးၵႂႃႇ သတၢတ်ႉသိတ်ႉသတႅမ်ႇ သတၢတ်ႉသိတ်ႉသတႅမ်ႇ ဢၼ်ၼႆႉပွႆႇသၼ်ယႃးၼႃႈၸေႃးၵႂႃႇၶႃႈၼႃႇ။ ၼႆႉ မၼ်းတိုၵ်ႉပၼ်ႇဢွၵ်ႇၵႃႈၼႆႉ မၼ်းတေၼႄႁႅင်းမၼ်းဝႃႈ ၶုၼ်ႇၽၢပ်ႈႁဝ်းလိူၵ်ႈဝႆႉႁႅင်းမွၵ်ႈၼႆႉၶႃႈၼႃႇ။ ၶုၼ်ႇၽၢပ်ႈဝီႇတီႇဢူဝ်ႇၶွင်ႁဝ်းၼႃႇ ႁဵတ်းႁႅင်းမွၵ်ႈၼႆႉ ယဝ်ႉၵေႃႈ ၶွမ်းႁဝ်းမၼ်းႁႅင်းမွၵ်ႈၼႆႉ တၢၼ်ႇႁႅင်းမွၵ်ႈၼႆႉ ပဵတ်ႇၼႅတ်ႉႁဝ်းႁႅင်းမွၵ်ႈၼႆႉ တူၺ်းမၼ်းတိုၵ်ႉလူႇလူႇဝႃႈ မၼ်းၸင်ႇလႆႈပေႉၼႆၶႃႈၼႃႇ။ တူၺ်းလႄႈၼႆႉမၼ်း ၶႂၢမ်းၶျၢတ်ႈမၼ်း ပေႃးၶႂ်ႈလႆႈၵႃႈၼႆႉ မၼ်းယူႇတီႈၼႅတ်ႉမၼ်းၽွင်ႈ ၶွမ်းၽွင်ႈၶႃႈၼႃႇ။ ၶႂၢမ်းၶျၢတ်ႈမၼ်းပႆႇပေႃး မၼ်းပေႃးလႆႈလီ။ ႁဝ်းၶိုၼ်းမီးတင်ႈၶႃႈတူၺ်းထႅင်ႈၵမ်းၼေႃႈ။ တေႃႈလဵဝ်ၼႆႉ ၶုၼ်ႇၽၢပ်ႈႁဝ်းတင်ႈဝႆႉသုင်ၼႃႇ။ FPS ဝီႇတီႇဢူဝ်ႇ ဢူဝ်ႇၶေႇ။ တေႃႈလဵဝ်ႁဝ်းပႆႇလႆႈပွႆႇသဵင်ၼႃႇ၊ ပွႆႇဢၼ်ၼၼ်ႉလႄႈ ပေႃးပွႆႇသဵင်ၵၼ်လႆႈၵေႃႈလႆႈ ၶိုၼ်းပွႆႇသဵင်ၵႂႃႇ။ တူၺ်း ပွႆႇတၢင်းၸႂ် မီးတင်ႈၶႃႈ ပေႃးႁဝ်းၶႃႈတေထၢႆႇထွတ်ႈသူတ်းၵေႃႈ ႁဝ်းၶႃႈတႅမ်ႈၵႃႈၼႆႉၶႃႈၼႃႇ၊ တႅမ်ႈၵႃႈၼႆႉ ၵႃႈၼႆႉၵေႃႈ ႁဝ်းၶႃႈတႅမ်ႈၵဵဝ်ႇၵပ်းဢီႈသင်၊ ၵႃႈၼႆႉၵေႃႈ ႁဝ်းၶႃႈမႃးလိူၵ်ႈၵဵမ်း ဢၼ်ႁဝ်းလဵၼ်ႈၼၼ်ႉ ပဵၼ်ၵဵမ်းဢီႈသင်ၶႃႈၼႃႇ။ ၵႃႈၼႆႉၵေႃႈ ပဵၼ်ၸိုဝ်ႈလိူင်ႈၵဵမ်းၼၼ်ႉ ႁဝ်းၶႂ်ႈၽူတ်ႉၸိူင်ႉႁိုဝ်ၵေႃႈလႆႈၶႃႈၼႃႇ။ ယဝ်ႉၵေႃႈ ပေႃးယဝ်ႉၵေႃႈ ႁဝ်းၶႃႈၵူတ်းတီႈၼႆႈ လိူမ်ႈသတရိမ် ယဝ်ႉၵေႃႈ မၼ်းတေပွႆႇသၼ်ယၢၼ်းၵႂႃႇၼႂ်းၾဵတ်ႉႁဝ်းၶႃႈ။ ႁဝ်းၶိုၼ်းၶဝ်ႈဢၢၼ်ႇတူၺ်းၼႂ်းၾဵတ်ႉႁဝ်းၵေႃႈ ႁဝ်းၶႃႈတေလႆႈႁၼ်ၶႃႈၼႃႇ ပိုတ်ႇဝႆႉ။ ဢူဝ်ႇၶေႇ ၵမ်းၼႆႉ လူဝ်ႇၶိုၼ်းမႄး ၶႃႈလႆႈၶိုၼ်းမႄးတင်ႈၶႃႈ ဢၼ်ၼႆႉထႅင်ႈဢိတ်း ဢၼ်ၼႆႉမၼ်းတေလႅပ်ႈတေသုင်ၵႂႃႇယူႇၼၼ်ႉၼႃႇ။ ပေႃးဝႃႈၽၢႆႇၼႆႉၵေႃႈ ၶဝ်ႁဵတ်းဝႆႉထႅင်ႈဢၼ်ၶႃႈၼႃႇ မၼ်း CPU ၶဝ်ၼႆႉ မၼ်းၶႂ်ႈၶမ်ၶမ်မႃးၼႆႉ CPU ႁဵတ်းၵၢၼ်ၼၵ်းတေႃႈလဵဝ် မၼ်းႁဵတ်းဝႆႉသွင်ၸေႃးၶႃႈၼႃႇ ႁဵတ်းဝႆႉသွင်ၼႃႈၸေႃး CPU ၶႂ်ႈႁဵတ်းၵၢၼ်ၼၵ်းၶႂ်ႈၵေႃႈ မၼ်းတေဢမ်ႇပေႃးၶျၢတ်ႈၶႃႈၼႃႇ သင်ၶႃႈလူပ်ႉပႅတ်ႈဢၼ်ၼႆလႄႈ မၼ်းတေၶျၢတ်ႈၶိုၼ်ႈမႃးတီႈဢၼ်ႁဝ်းပွႆႇ ပေႃးႁဝ်းပွႆႇသတရိမ်ၼိုင်ႈၵမ်းၼႆ CPU ႁဵတ်းၵၢၼ်ႁႅင်းဝႆႉၶႃႈၼႃႇ ႁဵတ်းၵၢၼ်ၼၵ်း ႁဝ်းမႃးတူၺ်း CPU ႁဵတ်းၵၢၼ်ႁႅင်းမွၵ်ႈၵႃႈ ႁဵတ်းၵၢၼ်ၼၵ်းၼႃႇ မၼ်းႁဵတ်းလၢႆဢၼ်ၶႃႈၼႃႇ ၵမ်းၼႆႉၶႃႈတေၶိုၼ်းၵိုတ်းလိုဝ်ႈဝႆႉၼႃႇၶႃႈ ပေႃးႁူႉလၢႆးယဝ်ႉၵေႃႈ ဢၼ်ပဵၼ်တူဝ်ပွႆႇသၼ်ယၢၼ်းၼႃႇ ၵိုတ်းဝႆႉတူဝ်ပွႆႇသၼ်ယၢၼ်းၼႆႉၵွၼ်ႇ ၶွမ်းၶႂ်ႈၵၵ်းၵႂႃႇဢႃႈ။ ယုၵ်ႉလိူၵ်ႈပွႆႇသၼ်ယၢၼ်းယဝ်ႉ ၵမ်းၼႆႉၶွမ်းတေတေႃႇတႄႉႁႅင်းမႃးဢိတ်း။ ဢဝ်မႃးတူၺ်း CPU ႁဝ်းႁဵတ်းၵၢၼ်တူၺ်း ၼႆႉၼေႃႈ။ ဢၼ်ၼႆႉ မိူဝ်ႈၵႆႈ မႃးထၢႆႇထွတ်ႈသူတ်း မၼ်းၶိုၼ်ႈသုင်ၶိုၼ်ႈလႆႈ ပိူဝ်ႈၶဝ်ပိၵ်ႉ သတရိမ် ဢၼ်ၼႂ်း OBS ၼႆႉ မၼ်းတေတူၵ်းၵႂႃႇၶႃႈၼႃႇ။ ၶိုၼ်ႈတူၵ်းၵႂႃႇ တူၵ်းၵႂႃႇ တူၵ်းၵႂႃႇ ဢေႃႈ ၵမ်းၼႆႉၶႃႈ ၶႃႈတေလူၵ်ႈ လၢႆးၶၢဝ်းၶၢဝ်းၵေႃႈ ဢၼ်ၼင်ႇႁိုဝ်ႁဝ်းၶႃႈတေၸႂ်ႉတိုဝ်းလိူဝ်ၵႂႃႇလႆႈၵေႃႈ မၼ်းတေမီးမွၵ်ႈၼႆႉၶႃႈၼႃႇ။ တွၼ်ႈတႃႇၶလိပ်ႉၼႆႉၵေႃႈ ၶႃႈတေလိုဝ်ႈဝႆႉမွၵ်ႈၼႆႉၶႃႈၼႃႇ။ ၶၢဝ်းၼႃႈမႃး ၶႃႈတေမႃးၼႄ ဢၼ်သိုပ်ႇထႅင်ႈ ႁႂ်ႈမၼ်းၸႂ်ႉတိုဝ်းၵႂႃႇလႆႈၼမ်လိူဝ်ၵဝ်ႇ ႁႂ်ႈမၼ်းမီးပႃးႁၢင်ႈၸဝ်ႈၵဝ်ႇ ၸိူဝ်းၼၼ်ႉ လွင်ႈလၢႆးလဢဵတ်ႇ ၵဵဝ်ႇၵပ်းဢၼ်ႁဝ်းၶႃႈပွႆႇၸႂ်ႉဢႅပ်ႉဢီႈသင်သေ ပွႆႇသၼ်ယႃးဝီႇတီႇဢူဝ်ႇမၼ်းၸိူင်ႉႁိုဝ် ၸိူဝ်းၼၼ်ႉ မၼ်းတေမီးဢႅပ်ႉမၼ်းၶႃႈၼႃႇ။ တွၼ်ႈၼၼ်ႉၼႆႉ ၶႃႈမႃးလၢတ်ႈၼႄလွင်ႈ ပရူဝ်ႇၵရႅမ်ႇ OBS ဝႃႈမၼ်းၸႂ်ႉတိုဝ်းၸိူင်ႉႁိုဝ် ၵႂႃႇၸိူင်ႉႁိုဝ် မႃးၸိူင်ႉႁိုဝ် ၵွင်ႈၼႆၵူၺ်းၶႃႈၼႃႇ။ ဢေႃႈၶႃႈ တွၼ်ႈတႃႇဝီႇတီႇဢူဝ်ႇၼႆႉၵေႃႈ မွၵ်ႈၼႆႉၵူၺ်းၶႃႈၼႃႇ။ ၶႃႈတေၶိုၼ်းလူပ်ႉပႅတ်ႈ လူပ်ႉပႅတ်ႈထႅဝ်ၶႃႈတႄႉၼႃႇ။ ဢူဝ်ႇၶေႇ လူပ်ႉပႅတ်ႈထႅဝ်ၶႃႈတႄႉၼၼ်ႉယဝ်ႉ။ ၵမ်းၼႆႉ ၶွမ်းၶႃႈႁႅင်းမႃးလိူဝ်ၵဝ်ႇဢိတ်းၼေႃႈ။ ပေႃးၶႃႈ ဢေႃႈၶႃႈ လိုဝ်ႈဝႆႉမွၵ်ႈၼႆႉၵွၼ်ႇၶႃႈၼေႃႈ။ တွၼ်ႈတႃႇငဝ်းၶၢမ်ႇပိုၼ်ႉ OBS ၶႃႈၼေႃႈ။ ဢေႃႈၶႃႈ သင်ဝႃႈ ႁၼ်ဝႃႈမီးၽွၼ်းလီၼႆ ယႃႇလိုမ်းသျႄးပၼ်တႄႉၵေႃႈ ႁႂ်ႈလႆႈႁူႉႁၼ်ၸွမ်းၶႃႈၼေႃႈ။ သင်ဝႃႈလႆႈၸႂ်ၼႆၵေႃႈ ၵူတ်းထုၵ်ႇၸႂ် ပၼ်ႁႅင်းၸႂ်ၽွင်ႈၶႃႈ။ ယိၼ်းၸူမ်းၶႃႈ။